လဵဝ် ဢၼ်ပွႆႇပၼ်ယူႇၼႆႉ ၸဝ်ႈၶရိၸ်ႈ တေၸႂ်ႉလူင်းမႃးလႄႈ မုင်ႈမွင်းမၼ်းၸဝ်ႈၶႃႈဢေႃႈ။ မူႇသုမ်းထုင်ႉ သိတ်ႉဝၼ်း ၵမ်သိၼ် ထႃႇဝရႃႉၽြႃးပဵၼ်ၸဝ်ႈၶႃႈဢေႃႈ။ AWR သဵင်လူမ်းတႆး ဢၼ်ပွႆႇပၼ်ယူႇၼႆႉ ၽြႃးဢၼ်ၸႅတ်ႈဢၼ်မၢၼ်ႇ တြႃးဢၼ်ၸႅတ်ႈဢၼ်မၢၼ်ႇလႄႈ ၼုၵ်ႈၵပၢတ်ႈသေ ၵႂၢမ်းၽြႃးၵူႈၶမ်ႈ ပွႆႇပၼ်ယူႇၶႃႈယဝ်ႉ။ ၵူႈၵေႃႉ ဢွၼ်ၵၼ်ပႂ်ႉထွမ်ႇပၼ်သေၵမ်းၶႃႈ။ မႂ်ႇသုင်ၶႃႈ။ AWR သဵင်လူမ်းတႆး ဢၼ်ပွႆႇပၼ်ယူႇၼႆႉ ၵူႈၶမ်ႈ 6 မူင်းတေႃႇ 6 မူင်းၶႂၢႆး ပွႆႇပၼ်ယူႇၵူႈၶမ်ႈၶႃႈ။ ပီႈၼွင်ႉတႆးႁဝ်းၶႃႈ ပေႃးတေထွမ်ႇသဵင်လူမ်းတႆးၼႆ ပဵၼ်ၽီႇၶွၼ်ႇသီႇ 15610 မီႇတႃႇဝဵၼ်ႇ 19 ၶႃႈဢေႃႈ။ ပေႃးသင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶဝ် ၶႂ်ႈၵပ်းသိုပ်ႇမႃး ဢွင်ႈတီႈၵပ်းသိုပ်ႇၽူင်းပွႆႇသဵင်ႁဝ်းၶႃႈ AWR သျၢၼ်းဢသီႇသဵၼ်ႇမူး မြို့ပတ်လမ်း နှင့်ချိုင် လမ်းထောင့် ရပ်ကွက်ကြီး 2 ပြင်ဦးလွင် ဝႃႈၼင်ႇၼႆၶႃႈ။ မၢႆၽူင်းသမ်ႉ ပေႃးသင်ၸိူဝ်ႉဝႃႈ ၶႂ်ႈသိုပ်ႇမႃး မၢႆၽူင်းၸိုင် 08529 779 ဝႃႈၼင်ႇၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ၶႂ်ႈၵပ်းသိုပ်ႇမႃးတူၺ်းတီႈ ဢီးမေးလ်ၼႆၵေႃႈၸိုင် shan@awrmyanmar.org ဝႃႈၼင်ႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ၶႂ်ႈၶိုၼ်းတူၺ်း ႁဵၼ်းလိၵ်ႈႁဝ်းၼႆၵေႃႈၸိုင် ၼႂ်းဝႅပ်ႉသၢႆႉၼႆႉ တေမီး awr.org ဝႃႈၼင်ႇၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ လွင်ႈယူႇလီ ၶႃႈတေၶိုၼ်းသိုပ်ႇလၢတ်ႈပၼ်ၵႂႃႇ။ ၶဵဝ်ႈၼႆႉ ပေႃးဝႃႈပဵၼ်ယူႇ ၶဵဝ်ႈမႅင်းၸိၼ်ၼႆ တေလႆႈဝႆႉႁႃႉ၊ တေလႆႈ ပေႃးဝႃႈဝႆႉ တေပဵၼ်ၸိူင်ႉၼင်ႇႁိုဝ်ၵႂႃႇၼႆ ၶႃႈတေလၢတ်ႈပၼ်ၵႂႃႇၶႃႈဢေႃႈ။ လွင်ႈၶဵဝ်ႈမႅင်းၸိၼ်ၼႆႉ မၼ်းပဵၼ်ယူႇ ၶဵဝ်ႈၼႆႉ မၼ်းႁၵ်းၵႂႃႇလွႆးလွႆးသေ ပေႃးဝႃႈဢမ်ႇယႃသေဝႆႉ ၼႃႈၶဵဝ်ႈၼႆႉပဵၼ်ၼႆယဝ်ႉ တၢင်းၼွၵ်ႈသီၶဝ်ၼႆႉ ၵွၵ်းၵႂႃႇမူတ်းသေ လိၼ်းသုတ်းၽႅဝ်ၵႂႃႇ ၸမ်ၵႂႃႇတီႈႁိူၵ်ႇၼုမ်ႇၼႆၶႃႈဢေႃႈ။ မႅင်းၼႆႉ ပေႃးဝႃႈၵိၼ်ယူႇၼႆၼႆႉ ပေႃးၵိၼ်တၢင်းၸိၼ် မၼ်းၵႅင်းမႃးၶႃႈဢေႃႈ။ ပဵၼ်ယူႇၸိူင်ႉၼင်ႇႁိုဝ်မႃး ဢၼ်ၵႅၼ်းၼႆႉ ၽႅဝ်ၵႂႃႇတီႈၼိူဝ်ႉၼုမ်ႇလႄႈ ၶဵဝ်ႈၼႆႉၵႅၼ်းမႃးသေ ထၢင်ႇပေႃးဢမ်ႇယူႇလႆႈၶႃႈဢေႃႈ။ မႅင်းၼႆႉ ပေႃးဝႃႈၵိၼ်ၶဵဝ်ႈၼႆၼႆႉ ၼမ်ၵႂႃႇၼႆ ဢၼ်ပဵၼ်မူင်ႈပႅၵ်ႉတီးရီးယႃးၼႆႉ ၽႅဝ်ၵႂႃႇတီႈၼိူဝ်ႉၼုမ်ႇလႄႈ လိၼ်းသုတ်း ၶဵဝ်ႈၼႆႉပဵၼ်ႁူးၵႂႃႇသေလႄႈ ဢၼ်ပဵၼ်မူင်ႈပႅၵ်ႉတီးရီးယႃးၼႆႉ ၽႅဝ်ၵႂႃႇတီႈၼိူဝ်ႉၼုမ်ႇလႄႈ တီႈႁိူၵ်ႇၼႆႉ လႆႈပဵၼ်ၼွင်မႃးသေ ပိူဝ်ႈၼႆလႄႈ ၸဵပ်းၼႃႇသေ ႁိူၵ်ႇၵေႃႈၵႆႉမႃးၶႃႈဢေႃႈ။ ပေႃးဝႃႈပဵၼ်ယူႇ ၶဵဝ်ႈၼႆႉမႅင်းၸိၼ်ၼႆ တေလႆႈယႃၸိူင်ႉၼင်ႇႁိုဝ်ၼႆၼႆႉ ပေႃးဝႃႈပဵၼ်ယူႇ ၶဵဝ်ႈမႅင်းၸိၼ်ၼႆႉ သႃႇႁႃၸိၼ်ၵူၺ်းတႄႉ ယႃၸဝ်ႈၵေႃႈ ယဵတ်ႉၶႅၼ်းလီၶႃႈဢေႃႈ။ မႅင်းၼႆႉ ပေႃးဝႃႈၵိၼ်ၼမ်ၵႂႃႇတႄႉ တေလႆႈၶိုၼ်းၵွပ်ႈသႂ်ႇၼႆၶႃႈဢေႃႈ။ ပဵၼ်သင်လႄႈၼႆ ယေႃးၵႃႇႁိူၵ်ႇၼႆႉ ပဵၼ်မႃးမိူၼ်ၸိူင်ႉၼင်ႇ ၽူႈသွပ်ႇၶၢဝ်ႇ ၵူၼ်းၼွၵ်ႈမိူင်းၶဝ် ၶဝ်ႈမႃးလႄႈ လိပ်းဢွၵ်ႇမိူင်းၵႂႃႇၼၼ်ႉဢေႃႈ။ ၼႂ်းတူဝ်ၶၼ်ႇတႃႇႁဝ်းၶႃႈၵေႃႈ လွင်ႈဢမ်ႇမႅၼ်ႈၼႆႉ ၶဝ်ႈမႃးလႄႈ ဢမ်ႇမႅၼ်ႈၵၼ်သေ လိပ်းဢွၵ်ႇပႅတ်ႈၼၼ်ႉၶႃႈဢေႃႈ။ လွင်ႈဢမ်ႇမႅၼ်ႈၼႆႉတႄႉ ပဵၼ် မူင်ႈပႅၵ်ႉတီးရီးယႃးသေ မူင်ႈပႆးၼိတ်ႉ ၸိူဝ်းၼႆႉၶႃႈဢေႃႈ။ လွင်ႈဢၼ်မူင်ႈယူႇတီႈၼွၵ်ႈၼႆႉ ၶဝ်ႈမႃးသေ ယႃႉၵဝ်းလႄႈ ၼႂ်းတူဝ်ၶၼ်ႇထႃႇႁဝ်းၶႃႈၼႆႉ ၶိုၼ်းလိပ်ႈဢွၵ်ႇပႅတ်ႈလႄႈ ပိူဝ်ႈၼႆၸင်ႇလႆႈပဵၼ်မႃး ႁိူတ်ႇၶူမ်းၼႆၶႃႈဢေႃႈ။ ၼႂ်းတူဝ်ၶၼ်ႇထႃႇၼႆႉ ယေႃးၵႃႇၶဝ်ႈမႃးသေ လွင်ႈယႃႉၵဝ်းလႄႈ ႁႂ်ႈလိပ်ႈဢွၵ်ႇလႆႈ ပတိၸီႇဝၼႆႉ ပဵၼ်ၵၼ်တိုၵ်းၵၼ်လႄႈ တီႈဢၼ်တိုၵ်းၵၼ်ၼၼ်ႉ သူင်ႇထိုင်ပၼ်ၶႃႈဢေႃႈ။ လိူတ်ႈၽႅဝ်မႃးလႄႈ ႁႅင်းၼႃႇလႄႈ ဢၼ်ပဵၼ် ၸီႇဝသေ ပတိၸီႇဝ ၶူဝ်းၸိူဝ်းဢၼ်ပဵၼ် တိုၵ်းသိုၵ်းၵၼ်လႄႈ ႁိူၵ်ႇၼႆႉ လႅင်သေ ၵႆႇသေ ၸဵပ်းမႃးၼႆၶႃႈဢေႃႈ။ လႆႈပဵၼ်မႃး ႁိူၵ်ႇၼႆႉ ၸဵပ်းၼႆၶႃႈဢေႃႈ။ ၶီႈၶဵဝ်ႈၼႆႉၵေႃႈ ပဵၼ်မႃး ပႅၵ်ႉတီးရီးလႄႈ ၼႂ်းတွင်ႉဢၼ်ပဵၼ်ၸီႇဝၸိူဝ်းၼႆႉ ၶိုၼ်းတိုၵ်းၶဝ်လႄႈ လႆႈပဵၼ်မႃး ႁိူၵ်ႇၵႆႇၼႆၶႃႈဢေႃႈ။ ၶီႈၶဵဝ်ႈယဝ်ႉ လိူတ်ႈဢွၵ်ႇမႃးၼႆႉ ၵွပ်ႈဝႃႈသင်ၼႆ ႁိူၵ်ႇၼႆႉ ပေႃးဝႃႈမီးယူႇလီလီငၢမ်းငၢမ်းၼႆ ဢၼ်ဢွၵ်ႇမႃးလိူတ်ႈၼႆႉ လိူတ်ႈၼႆႉမၼ်းဢမ်ႇပဵၼ်သင်ၶႃႈ။ ၶီႈၶဵဝ်ႈၼႆႉ ပေႃးဝႃႈၸပ်းယူႇတီႈၼွၵ်ႈၶဵဝ်ႈၼႆ တီႈၼၼ်ႉမၼ်းလႆႈၶၢမ်ႇႁဵတ်းလႄႈ လိူတ်ႈၼႆႉသူင်ႇထိုင်ပၼ်တီႈၼၼ်ႉၼႆၶႃႈဢေႃႈ။ ႁိူၵ်ႇတီႇသျူးၼႆႉ ၽူတ်းဢွၵ်ႇမႃးသေ ၵႂႃႇတိူဝ်ႉၺႃးလႄႈ လႆႈဢွၵ်ႇလိူတ်ႈမႃးၼႆၶႃႈဢေႃႈ။ ၵၼ်းယႃႈပွတ်ႈၶဵဝ်ၼႆႉ ၵႂႃႇတိူဝ်ႉၺႃး ဢဵၼ်ႁိူၵ်ႇလႄႈ လႆႈဢွၵ်ႇမႃးလိူတ်ႈၼႆၶႃႈဢေႃႈ။ ဢၼ်ပဵၼ်ႁိူၵ်ႇၼႆႉ ပေႃးဝႃႈဢွၵ်ႇမႃးလိူတ်ႈၼႆ ယေႃးၵႃႇႁိူၵ်ႇၼႆႉ သႁႃပဵၼ်မႃးၵူၺ်းၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇႁူႉသင် ဢမ်ႇမူၼ်ႉသင်လႄႈ ဢမ်ႇဝႆႉလွင်ႈယႂ်ႇလႄႈသေ ယူႇယူႇၶႃႈဢေႃႈ။ မိူဝ်ႈလဵဝ် ၶႃႈတေလၢတ်ႈၼႄပၼ်ၵႂႃႇ ပီႈၼွင်ႉႁဝ်းၶဝ် လွင်ႈတၢင်းႁူႉတၢင်းႁၼ်ၼႆၶႃႈဢေႃႈ။ တီႈၵျေႃႇၵျီႇယႃႇ ဢဝ်ၵုၼ်ႇတႆႇၼႃႇႁိူဝ်းသၢင်ႇၽေႃးသေ ႁဵတ်းလွင်ႈလီသဝ်းဢၼ်သေ ပႃးတင်းတႃႇတေၶီႇၼိၼ်းသေႃး မိူင်းၵျေႃႇၵျီႇယႃႇ ၼိူဝ်သိုၵ်းလွႆၵေႃႉၵေးသၢတ်ႈၼၼ်ႉ ဢဝ်ၵုၼ်ႇတီႇႁိူဝ်းသၢင်ႇၽေႃးသေ ႁဵတ်းဝႆႉႁူင်းလီသဝ်း ဢၼ်သုင်ၼႆႉ လႆႈႁၼ်ပဵၼ်တီႈၼိုင်ႈၼႆၶႃႈဢေႃႈ။ လွင်ႈႁူင်းလီသဝ်းၼႆႉ သုင်သေ ၼမ်ႉပၢင်ႇလၢႆႇ ပေပွင်းမၼ်း မီး 7200 သေလႄႈ ၶဝ်ၽုၺ်ႇဝႆႉတီႈဢၼ်ၶီႇၼိၼ်းသေႃးၼႆၶႃႈဢေႃႈ။ ဢၼ်ပဵၼ်ႁူင်းလီသဝ်းၶဝ် ၵူႈၶွင်ႉၼႆႉ ပႃးတီႈဢၼ်တူၺ်းလွႆၶဝ် သူၼ်မွၵ်ႇၶဝ် ႁူၺ်ႈၶဝ် မုင်ႈတူၺ်းလွႆ လွင်ႈႁၢင်ႈလီၸိူဝ်းၼႆႉ ၶဝ်ႁဵတ်းပၼ်ဝႆႉ ၵူႈၶွင်ႉၼႆၶႃႈဢေႃႈ။ သမ်ႉပႃးထႅင်ႈ တီႈဢၼ်လုၺ်းၼမ်ႉသေ တီႈဢၼ်ပဵၼ်ၶွင်ႉထူၵ်းႁိူဝ်ႇ ဢွၵ်ႇတီႈဢၼ်လီသဝ်းၼၼ်ႉ ၸိူဝ်းၼၼ်ႉ ႁဵတ်းပၼ်ဝႆႉၼႆၶႃႈဢေႃႈ။ ဢၼ်ပဵၼ်မေႃပုတုၵႃႇၶဝ် ၶပ်ႉၶိုင်ဝႆႉ ႁဵတ်းဝႆႉၼႆၶႃႈဢေႃႈ။ ၵေႃႉဢၼ်ႁဵတ်းၵၢၼ်လူင်ၶဝ် ႁႂ်ႈလီႁိူဝ်ႉလီၸႂ်သေ လွင်ႈသၽႃႇဝၼႆႉၵေႃႈ ႁၢင်ႈလီၼႃႇလႄႈ ၵေႃႉဢၼ်မႃးလီသဝ်းတီႈၼႆႈ ႁႂ်ႈပျေႇႁိူဝ်ႉပျေႇၸႂ်ၼႆ ယိၼ်းဢၢၼ်းသေလႄႈ ႁဵတ်းဝႆႉၼႆၶႃႈဢေႃႈ။ ဢၼ်ၶဝ်ႁဵတ်းဝႆႉ ႁူင်းလီသဝ်းၼႆႉ ဢၼ်ဢွၵ်ႇတီႈဢၼ်ၶဝ်ယူႇသေလႄႈ ႁဵတ်းဝႆႉၼႆၶႃႈဢေႃႈ။ ႁႂ်ႈၵူၼ်းႁဝ်းၶႃႈ ၵတ်းယဵၼ်ၸႂ် ႁႂ်ႈပဵၼ်လွင်ႈယူႇလီသေလႄႈ ႁဵတ်းဝႆႉၼႆ လႆႈႁူႉၸိူင်ႉၼင်ႇၼႆၶႃႈဢေႃႈ။ 18 ၶုၼ်တမၢင်ႇၵၢင်ႁၢဝ် ၶၢဝ်ႇသတၢင်းသၢမ်ပႃး ၼႂ်းပျႃႇတဵၵ်ႈ ဢၶၢၼ်းလူင် 14 ၶၢၼ်းဢွၼ်ႇ 14 ၼၼ်ႉ လၢတ်ႈဝႆႉၶၢဝ်ႇသင်။ ၵမ်းၼၼ်ႉ ၵဝ်တူၺ်းႁၼ်လႄႈ မွၵ်ႇၵုမ်ႈဢၼ်ၽိူၵ်ႇၶၢဝ်ၼၼ်ႉလႄႈ ၵေႃႉဢၼ်ပဵၼ်မိူၼ်ၸိူင်ႉၼင်ႇ ႁၼ်လုၵ်ႈၵူၼ်းၼၼ်ႉ ၼင်ႈယူႇၵႃႈၼိူဝ် မွၵ်ႇၵုမ်ႈယူႇဢေႃႈ။ ၵႃႈၼိူဝ်ႁူဝ်မၼ်းၸဝ်ႈၼၼ်ႉ တီႈသရၽူႇၶမ်းဝႆႉ၊ ဢိၵ်ႇတင်းၵႃႈၼိူဝ်မိုဝ်းမၼ်းၸဝ်ႈၵေႃႈ ယိပ်းၵၼ်ၶဵဝ်ဢၼ်ၽၢႆၼႃႈၼၼ်ႉဝႆႉဢေႃႈ။ ၵမ်းၼၼ်ႉ ၵဝ်တူၺ်းလႄႈ ႁၼ်မွၵ်ႇၵုမ်ႈဢၼ်ၽိူၵ်ႇၶၢဝ်ၼၼ်ႉလႄႈ ၵေႃႉဢၼ်ပဵၼ်မိူၼ်ၸိူင်ႉၼင်ႇႁၢင်ႈလုၵ်ႈၵူၼ်းၼၼ်ႉ ၼင်ႈယူႇၵႃႈၼိူဝ်မွၵ်ႇၵုမ်ႈယူႇဢေႃႈ။ ၵႃႈၼိူဝ်ႁူဝ်မၼ်းၸဝ်ႈၼၼ်ႉ တီႈသရၽူႇၶမ်းဝႆႉ၊ ဢိၵ်ႇတင်းၵႃႈၼႂ်းမိုဝ်းမၼ်းၸဝ်ႈၵေႃႈ ယိပ်းၵမ်ၶဵဝ်ဢၼ်ၽၢႆၼႃႈၼၼ်ႉဝႆႉဢေႃႈ။ တမၢၼ်ႇၵၢင်ႁၢဝ် ပႃးဢွၵ်ႇသေ ၵႃႈတီႈၵျွင်းပဵင်းမၢၼ်ႇၸဝ်ႈမႃးလႄႈ လၢတ်ႈတင်းသဵင်ဢၼ်ယႂ်ႇၼႃႇ တေႃႇၸဝ်ႈၼင်ႈယူႇၵႃႈၼိူဝ်မွၵ်ႇၵုမ်ႈၼၼ်ႉလႆႈဝႃႈ၊ ၸဝ်ႈၶဵဝ်ၸဝ်ႈႁဝ်းၼၼ်ႉ ပၢတ်ႇၶဝ်ႈသေၵမ်း၊ ၶိင်ႇဢၼ်ပၢတ်ႇၶဝ်ႈမႃးထိုင်ၶႃႈယဝ်ႉ။ လိၼ်မိူင်းဢၼ်ဝႃႈၶဝ်ၼၼ်ႉ သုတ်းယဝ်ႉလႄႈ ထုၵ်ႇလီပၢတ်ႇသိမ်းဢဝ်ၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ၸဝ်ႈဢၼ်ၼင်ႈယူႇၵႃႈၼိူဝ်မွၵ်ႇၵုမ်ႈၵေႃႈ ဢဝ်ၶဵဝ်မၼ်းၸဝ်ႈသေလႄႈ ပၢတ်ႇၶဝ်ႈဢဝ်ၼိူဝ်လိၼ်မိူင်းဢေႃႈ။ တမၢၼ်ႇၵၢင်ႁၢဝ်ပႃး တၢင်ႇပႃးသမ်ႉ ဢွၵ်ႇမႃးသေ ၵႃႈတီႈၵျွင်းပဵင်းမၢၼ်ႇ ၸဝ်ႈမိူင်းၵၢင်ႁၢဝ်လႄႈ မၼ်းၵေႃႈ မီးၶဵဝ်ဢၼ်ၽၢႆၼႃႈ မၢၵ်ႇၼိုင်ႈဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်တၢင်ႇပႃး ဢၼ်ဢုပ်ႉထိင်းၽႆးၼၼ်ႉ ဢွၵ်ႇသေၵႃႈတီႈ ၶိင်ႇတၢင်းလူႇမႃးသေလႄႈ လၢတ်ႈတင်းသဵင်ဢၼ်ယႂ်ႇၼႃႇ တေႃႇၸဝ်ႈသေ ဢၼ်ဢဝ်ၶဵဝ်ၽၢႆၼႃႈၼၼ်ႉလႆႈဝႃႈ၊ ဢဝ်ၶဵဝ်မၼ်းဢၼ်ၽၢႆၼႃႈၼၼ်ႉ ပၢတ်ႇဢဝ် သိမ်းဢဝ်မၢၵ်ႇသပိတ်ႉတင်းလၢႆ ၵႃႈၼႂ်းသူၼ်မၢၵ်ႇသပိတ်ႉ ဢၼ်မီးၵႃႈၼိူဝ်လိၼ်မိူင်းၼၼ်ႉတႃႉ။ မၢၵ်ႇမၼ်းသုၵ်းယဝ်ႉ ဝႃႈၼင်ႇၼႆဢေႃႈ။ တႄႇမိူဝ်ႈလုၵ်ႈၵူၼ်းပႆႇၸႂႃႉမႃး ၵူၼ်းလေႃးၵီႇၶဝ် တေႁဵတ်းၼႄၶဝ်သတၢင်းသင်။ ၵမ်းၼၼ်ႉ ၶုၼ်တမၢၼ်ႇၵၢင်ႁၢဝ်တၢင်ႇပႃး မိၼ်ယူႇၵႃႈၼႂ်းလူမ်းဢၼ်သုင်ၼႃႇဢေႃႈ။ မၼ်းၼၼ်ႉ ပႃးဢဝ်တင်းၶဝ်သတၢင်းသိူဝ်းပျေႃႇ ထႃႇဝရႃႉၽြႃး ႁႂ်ႈလႆႈႁေႃးလၢတ်ႈၵႃႈတီႈ ၵူၼ်းလေႃးၵီႇတင်းလၢႆ ၵႃႈၼႂ်းၵူၼ်းၵူႈၶိူဝ်းၶိူဝ်း ဢၼ်လၢတ်ႈၵႂၢမ်းၽႃႇသႃႇၵူႈမဵဝ်းမဵဝ်း ၵႃႈတီႈၵူၼ်းၵူႈမိူင်းမိူင်းၼၼ်ႉဢေႃႈ။ မၼ်းလၢတ်ႈတင်းသဵင်ဢၼ်ယႂ်ႇၼႃႇလႆႈဝႃႈ၊ ယူႇသေၵူဝ်ယမ် ထႃႇဝရႃႉၽြႃးၸဝ်ႈယူႇလႄႈ ယွင်ႈယေႃးတၢင်ႇ ဢၼ်ယႂ်ႇမျၢတ်ႈမၼ်းၸဝ်ႈတႃႉ။ ၶိင်ႇယၢမ်းဢၼ်မၼ်းၸဝ်ႈတၵ်းသီႇယၼ်ႇတြႃး တီႈမဵဝ်းၵူၼ်းတင်းလၢႆၼၼ်ႉ ႁွတ်ႈမႃးယဝ်ႉ။ ဢွၼ်ၵၼ်ဝႆႈသႃႇၵူဝ်းၵွႆႇ ၸဝ်ႈဢၼ်ၽၢင်သၢင်းႁဵတ်းပဵၼ်ၽႃႉၵၢင်ႁၢဝ်လိၼ်မိူင်း ဢိၵ်ႇတင်းၼမ်ႉသမုတ်ႉတရႃႇ ဢိၵ်ႇတင်းၼမ်ႉဢွၵ်ႇႁူးတင်းလၢႆတႃႉ ဝႃႈၼင်ႇၼႆဢေႃႈ။ ၶုၼ်တမၢၼ်ႇ ၸဝ်ႈဢၼ်ၶဝ်သတၢင်းသင်။ ၵမ်းၼၼ်ႉ တမၢၼ်ႇၵၢင်ႁၢဝ်တၢင်ႇပႃး မိၼ်ယူႇၵႃႈၼႂ်းလူမ်းဢၼ်သုင်ၼႃႇဢေႃႈ။ မၼ်းၼၼ်ႉ ပႃးဢဝ်ၶဝ်တြႃးသိူဝ်းပျေႃႇမႃး ႁႂ်ႈလႆႈႁေႃးလၢတ်ႈၵႃႈတီႈၵူၼ်းလေႃးၵီႇတင်းလၢႆဢေႃႈ။ ၽြႃးပဵၼ်ၸဝ်ႈ တေသီႇယၢၼ်မိူဝ်ႈလႂ် လၢတ်ႈဝႆႉ လွင်ႈမၼ်းသမ်ႉ မၼ်းၸဝ်ႈၶႅၼ်းဝႆႉ ဝၼ်းၼိုင်ႈ ဢၼ်မၼ်းၸဝ်ႈ တၵ်းဢဝ်ၵူၼ်းၵေႃႉၼိုင်ႈ ၵေႃႉဢၼ်မၼ်းၸဝ်ႈလိူၵ်ႈဝႆႉယဝ်ႉၼၼ်ႉလႄႈ ႁႂ်ႈသီႇယၢၼ်ၵူၼ်းလေႃးၵီႇတင်းလၢႆ ၸွမ်းၼင်ႇတြႃးဢၼ်သိုဝ်ႈတေႃႇၼၼ်ႉယဝ်ႉ။ မၼ်းၸဝ်ႈၼႄပျႃးသၢၵ်ႈသေႇ ဢၼ်လီယုမ်ႇ တီႈၵူၼ်းတင်းသဵင်ႈတင်းလူင် ၼႂ်းတၢင်းဢၼ်ႁႂ်ႈ ၵူၼ်းၵေႃႉၼၼ်ႉ လုၵ်ႉၵႃႈတၢင်းတၢႆ ၶိုၼ်းလိုပ်ႈမႃးၼၼ်ႉဢေႃႈ။ ၸဝ်ႈယေႇသု ၸႂႃႉလူင်းမႃးၼႆ ၽႂ်တေၵႂႃႇၸွမ်း ဢၼ်ဢမ်ႇၵႂႃႇၸွမ်းၼႆ တေသီႇယၢင်ႇယူႇႁႃႉ။ ႁႂ်ႈၵေႃႉဢၼ်ႁၢႆႉမိူၵ်ႈၼၼ်ႉ ႁဵတ်းမဵဝ်းဢၼ်ႁၢႆႉမိူၵ်ႈယူႇ လူးၵွၼ်ႇတႃႉ။ ႁႂ်ႈၵေႃႉဢၼ်ၵူဝ်ႈၵိူဝ်ႇၼၼ်ႉ ႁဵတ်းတၢင်းဢၼ်ၵူဝ်ႈၵိူဝ်ႇယူႇ လူးၵွၼ်ႇတႃႉ။ ႁႂ်ႈၵေႃႉဢၼ်လီၼၼ်ႉ ႁဵတ်းလွင်ႈဢၼ်လီယူႇ လူးၵွၼ်ႇတႃႉ။ ႁႂ်ႈၵေႃႉဢၼ်မူတ်းသၢင်ႇၼၼ်ႉၵေႃႈ ပဵၼ်ၵူၼ်းဢၼ်မူတ်းသၢင်ႇ ယူႇလူးၵွၼ်ႇတႃႉ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု လၢတ်ႈလႆႈဝႃႈ တူၺ်းလူး ၵဝ်တၵ်းၸဵဝ်းမႃး ၶၢၼ်ႉၶၢၼ်ႉၽႂ်းၽႂ်းဢေႃႈ။ ၵဝ်တင်းပႃးဢဝ် ဢၵျူဝ်းဢမျၢတ်ႈမႃး ႁႂ်ႈလႆႈတွပ်ႇတႅၼ်းပၼ် တီႈၵူၼ်းၵူႈၵေႃႉၵေႃႉ ၸွမ်းၼင်ႇလူၺ်ႈတၢင်းၵၢမ်ႇတၢင်းၵျၢင်ႉ ဢၼ်ၵဝ်လႆႈႁဵတ်းမႃးၼၼ်ႉဢေႃႈ။ ပျႃႇတိတ်ႉ ၶၼ်းလူင် 20 ၶၼ်းဢွၼ်ႇ 11 တေႃႇ 12။ တမၢၼ်ႇၸဝ်ႈ မၢႆသွင်ၵေႃႈ တေလၢတ်ႈၶၢဝ်ႇသတၢင်းသင်ထႅင်ႈ။ တမၢၼ်ႇၵၢင်ႁၢဝ် ပႃႇတီႇသွင် ၸွမ်းၵႂႃႇ မွၵ်ႇလၢတ်ႈထႅင်ႈလႆႈဝႃႈ ဝဵင်းလူင်ပႃႇပုလူၼ်ႇ လူင်းပႅင်းယဝ်ႉ၊ ဝဵင်းလူင်ပႃႇပုလူၼ်ႇ လူင်းပႅင်းယဝ်ႉ။ ဢဝ်ၼမ်ႉလဝ်ႈမၢၵ်ႇသပိတ်ႉမၼ်း ဢၼ်ပဵၼ်တၢင်းဢၼ်ႁဵတ်းမီးထူင် ဢၼ်ဢမ်ႇတြႃးၼၼ်ႉ တိုၵ်းပၼ်ၵူၼ်းမဵဝ်းတင်းလၢႆၼၼ်ႉ လူမ်ႉပႅင်းယဝ်ႉ ဝႃႈၼင်ႇၼႆဢေႃႈ။ ပျႃႇတိတ်ႉ ၶၼ်းလူင် 14 ၶၼ်းဢွၼ်ႇ 8။ မၢႆ 19 ႁေႃးလၢတ်ႈၶၢဝ်ႇတြႃးလႄႈ လႆႈၶၢမ်ႇဢၢပ်ႈပၼ် တီႈမိူဝ်ႈၸဝ်ႈၶရိတ်ႈ တေလႆႈၶၢမ်ႇတၢႆ သမ်ႉသမ်ႉၼၼ်ႉ မၼ်းၸဝ်ႈ ဢၢပ်ႈပၼ်တပႄးမၼ်းသင်။ ပိူဝ်ႈၼႆၸင်ႇ သူၵႂႃႇၵႃႈတီႈၵူၼ်းမဵဝ်း ၵႃႈမီးတင်းသဵင်ႈတင်းလူင်လႄႈ ႁဵတ်းႁႂ်ႈၶဝ်ပဵၼ်တပႄးၵဝ်သေယဝ်ႉ ပၼ်မင်ႇၵလႃႇ ပတိသၢမ်ႇ ၵႃႈၼႂ်းၼႃႇမ ၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇၸဝ်ႈ ဢၼ်မူတ်းသၢင်ႇတႃႉ သင်ႇသွၼ်ပၼ် ႁႂ်ႈၶဝ်လႆႈၵၢမ်ႇၵျၢင်ႉ ၵႃႈဢၼ်ၵဝ်ႁေႃးလၢတ်ႈဝႆႉတီႈသူ တင်းသဵင်ႈတင်းလူင်ၼၼ်ႉတႃႉ။ ၵဝ်ၵေႃႈ တၵ်းမီးလူၺ်ႈၵၼ်တင်းသူ တႃႇသေႇဢမ်ႇထၢတ်ႇ တေႃႇထိုင်ႁွတ်ႈၵမ်ႇၽႃႇၼႆႉ သုတ်းသဵင်ႈပုၼ်ႉၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မတ်ႉထေး ၶၼ်းလူင် 19 ၶၼ်းဢွၼ်ႇ 20။ ၶၢဝ်ႇႁေႃးလၢတ်ႈၼႆႉ ၸဝ်ႈႁဝ်းဢၢပ်ႈပၼ်ပေႃးလု ၸိူင်ႉႁိုဝ်။ ၶၢဝ်ႇႁေႃးလၢတ်ႈၼႆႉ တီႈမိူဝ်ႈပႆႇၵႂႃႇ ၸဝ်ႈႁဝ်းပၼ်ဢမိင်ႉတမၢၼ်ႇၶဝ် ၸိူဝ်းၸဝ်ႈၵဝ်သမ်ႉ တၵ်းသူင်ႇပၼ်ၵတိပေႃႈၸဝ်ႈၵဝ် ဢၼ်မီးဝႆႉၼၼ်ႉတီႈသူဢေႃႈ။ ပိူဝ်ႈၼႆလႄႈ ပႂ်ႉထႃႈယူႇ ၵႃႈၼႂ်းဝၼ်းတေႃႇထိုင် ႁွတ်ႈဝၼ်းတၵူဝ်း ဢၼ်လုၵ်ႉၵႃႇၼိူဝ်ၵၢင်ႁၢဝ် ပုၼ်ႉလူင်းမႃးတီႈသူၼၼ်ႉတႃႉ ဝႃႈၼင်ႇၼႆဢေႃႈ။ လုၵႃႇ ၶၼ်းလူင် 24 ၶၼ်းဢွၼ်ႇ 49။ တၵူဝ်းၼႆႉ ႁႂ်ႈတူၵ်းမႃးၼိူဝ်ၶဝ်။ ၵဝ်ဝႃႈ တီႈၸီႉတီႈၸႂ်ႈတီႈသူသမ်ႉ ပေႃးၵဝ်ၵႂႃႇၸိုင် တၵ်းယဵၼ်ႈၶႅၼ်းပဵၼ် ဢၵျူဝ်းပုၼ်ႈသူဢေႃႈ။ လွင်ႈမၼ်းသမ်ႉ ပေႃးၵဝ်ဢမ်ႇၵႂႃႇၸိုင် ၸဝ်ႈဢၼ်ၸွႆႈထႅမ်ၼၼ်ႉ တေဢမ်ႇမႃးတီႈသူ။ ပေႃးၵဝ်ၵႂႃႇၸိုင် ၵဝ်တၵ်းပွႆႇၸႂ်ႉမၼ်းၸဝ်ႈမႃးၵႃႈတီႈသူဢေႃႈ။ မိူဝ်ႈဢၼ်မၼ်းၸဝ်ႈႁွတ်ႈမႃးၸိုင် မၼ်းတၵ်းၽုၺ်ႇၼႄ လွင်ႈဢၼ်ၵူၼ်းလေႃးၵီႇႁူႉပွင်ႇၽိတ်း လွင်ႈတုၸရိတ်ႉဢပျတ်ႈ ဢိၵ်ႇတင်း လွင်ႈတၢင်းဢၼ်သိုဝ်ႈတေႃႇ တင်းလွင်ႈတၢင်းဢၼ်ၽြႃးပဵၼ်ၸဝ်ႈသီႇယၢၼ်တြႃးၼၼ်ႉ လႅင်းလႅင်းဢေႃႈ။ မၼ်းတၵ်းၽုၺ်ႇၼႄ လွင်ႈတၢင်းၽိတ်းၶဝ် ဢၼ်သပ်းသႅင်ႇၵၼ်တင်းတုၸရိတ်ႉဢပျတ်ႈသမ်ႉ ပဵၼ်ၵွပ်ႈပိူဝ်ႈဢၼ်ၶဝ်ယုမ်ႇမၢတ်ႈၵဝ်ယဝ်ႉ ဢၼ်သပ်းသႅင်ႇၵၼ် တၢင်းဢၼ်သိုဝ်ႈတေႃႇ ၽြႃးပဵၼ်ၸဝ်ႈသမ်ႉ ၵဝ်တၵ်းၵႂႃႇၵႃႈတီႈ ပေႃႈၸဝ်ႈပုၼ်ႉသေလႄႈ ၵမ်းလိုၼ်းသူတၵ်းဢမ်ႇလႆႈထူပ်းႁၼ်ၵဝ်ထႅင်ႈယဝ်ႉ။ ဢၼ်သပ်းသႅင်ႇၵၼ် တၢင်းဢၼ်မၼ်းၸဝ်ႈတႅတ်ႈတတ်းတြႃးၼၼ်ႉသမ်ႉ ပဵၼ်ၵွပ်ႈပိူဝ်ႈၶုၼ်ဢၼ်လႆႈဢုပ်ႉပိူင်ႇလေႃးၵႃႉၼႆႉ လႆႈၶၢမ်ႇတၢင်းဢၼ်သီႇယၢၼ်ဢပျတ်ႈယဝ်ႉၼၼ်ႉဢေႃႈ။ မီးၵႂၢမ်းၼမ်ၼႃႇ ဢၼ်လူဝ်ႇလၢတ်ႈတီႈသူဢေႃႈ။ ၵူၺ်းၵႃႈ တေႃႈလဵဝ်ၼႆႉ သူဢမ်ႇသၢင်ႈၶၢမ်ႇဢဝ်လႆႈ။ ၽြႃးပဵၼ်ၸဝ်ႈ ပွႆႇၸႂ်ႉၵၢၼ်လႄႈ ႁႂ်ႈပျေႉၸုမ်ႇဝိၺိၺ်ႇတေႃႇလႄႈ ၶဝ်ႁႂ်ႈလႆႈႁူႉပွင်ႇၸႂ်။ ယၢမ်းမိူဝ်ႈဢၼ်ၵဝ်မီးယူႇလူၺ်ႈတင်းသူၼၼ်ႉ ၵဝ်ဝႆႉၸႂ်ဝႃႈ ၵဝ်ဢမ်ႇႁူႉၵႃႈသင် လိူဝ်သေလွင်ႈၸဝ်ႈယေႇသုၶရိတ်ႈ ဢိၵ်ႇတင်းလွင်ႈဢၼ်မၼ်းၸဝ်ႈ လႆႈၶၢမ်ႇတွတ်ႇတၢႆ ၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉၵူၺ်းဢေႃႈ။ 1 ၵေႃးရိၼ်ႇထု ၶၼ်းလူင် 2 ၶၼ်းဢွၼ်ႇ 2။ ႁဝ်းၶႃႈႁေႃးလၢတ်ႈၶၢဝ်ႇတြႃးၼႆႉ ႁႂ်ႈမၼ်းသွတ်ႇၵမ်ႇၽႃႇ ဢမ်ႇၵႃး တေမေႃလၢတ်ႈတေႃႇထိုင်မိူဝ်ႈလႂ်။ ၶဝ်ႈတြႃးသိူဝ်းပျေႃႇ လွင်ႈမိူင်းၸဝ်ႈၼႆႉ တၵ်းလႆႈႁေႃးလၢတ်ႈ သွတ်ႇၵမ်ႇၽႃႇ ၵူႈတီႈၵူႈလႅၼ် ပုၼ်ႈဢၼ်တၵ်းပဵၼ်သၢၵ်ႈသေႇ တီႈၵူၼ်းမဵဝ်းတင်းသဵင်ႈတင်းမူတ်းယဝ်ႉ ၸင်ႇတၵ်းပဵၼ်တီႈသုတ်းတီႈၵွႆဢေႃႈ။ မတ်ႉထေး ၶၼ်းလူင် 24 ၶၼ်းဢွၼ်ႇ 14။ ၶဝ်ႈတြႃးႁေႃးလၢတ်ႈၼႆႉ ၸဝ်ႈႁဝ်းဢၢပ်ႈပၼ်လၢႆၵေႃႉ ၵဝ်လႆႈႁေႃးလၢတ်ႈထႃႈဝႆႉ လွင်ႈတၢင်းဢၼ်တၵ်းပဵၼ်မႃးယဝ်ႉ ၵဝ်မႃးႁႂ်ႈလႆႈၸွႆႈၵမ်ႉၸွႆႈထႅမ်သူဢေႃႈ။ ၽြႃးတၢင်ႇၸိုင်ႈတၢင်ႇမိူင်းၼၼ်ႉ ဢမ်ႇတွၼ်ႉႁဵတ်းတွၼ်ႉသၢင်ႈၸိူဝ်းၼင်ႇၼႆ သူပဵၼ်သၢၵ်ႈသေႇၵဝ်ဢေႃႈ။ ဢေႇသႃႇယႃႉ ၶၼ်းလူင် 43 ၶၼ်းဢွၼ်ႇ 12။ ၽြႃးပဵၼ်ၸဝ်ႈဢၢပ်ႈပၼ်ၵၢၼ်ၼႆႉ ပေႃးဢမ်ႇႁဵတ်းၵမ်းလဵဝ်ၼႆ တေၵၢၼ်လွတ်ႈဢပျတ်ႈယူႇႁႃႉ။ လွင်ႈမၼ်းသမ်ႉ ၵဝ်ဢမ်ႇမီးလွင်ႈဢၼ်တၵ်းဢုပ်ႇဝၢၵ်ႈ ပုၼ်ႈတူဝ်ၸဝ်ႈၵဝ်ႇ ၵွပ်ႈပိူဝ်ႈၵဝ်ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈလႄႈ မၼ်းပဵၼ်ၼႃႈၵၢၼ်ဢၼ်ႁဝ်းႁပ်ႉဢဝ်ဝႆႉဢေႃႈ။ ပေႃးၵဝ်ယိင်းဢမ်ႇႁေႃးဢမ်ႇလၢတ်ႈ ၶၢဝ်ႇတြႃးသိူဝ်းပျေႃႇၸဝ်ႈၸိုင် ၵဝ်တေမီးဢမင်ႇၵလႃႇဢေႃႈ။ 1 ၵေႃးရိၼ်ႇထု ၶၼ်းလူင် 9 ၶၼ်းဢွၼ်ႇ 16။ ၶၢဝ်ႇႁေႃးလၢတ်ႈၼႆႉ ပႃးၸႂ်ပႃးၶေႃးသေ ႁဵတ်းသင်ၶတ်းၸႂ်သေ ႁဵတ်းလႄႈၸင်ႇ တေမီးၶၢဝ်းယၢမ်းႁိုင်။ ၵမ်းၼၼ်ႉ ၵဝ်ႁၼ်တမၢၼ်ႇၵၢင်ႁၢဝ်တၢင်ႇပႃး မိင်ႈယူႇၵႃႈၼႂ်းလူမ်းဢၼ်သုင်ၼႃႇဢေႃႈ။ မၼ်းၼၼ်ႉပႃးဢဝ်တင်းၶၢဝ်ႇတြႃးသိူဝ်းပျေႃႇ ထႃႇဝရႃႉၽြႃး ႁႂ်ႈလႆႈႁေႃးလၢတ်ႈ ၵႃႈတီႈၵူၼ်းလေႃးၵီႇတင်းလၢႆ ၵႃႈၼႂ်းၵူၼ်းၵူႈၶိူဝ်းၶိူဝ်း ဢၼ်လၢတ်ႈၵႂၢမ်းၽႃႇသႃႇၵူႈမဵဝ်းမဵဝ်း ၵႃႈတီႈၵူၼ်းၵူႈမိူင်းမိူင်းၼၼ်ႉဢေႃႈ။ တမၢၼ်ႇၸဝ်ႈ ၶၼ်းလူင် 14 ၶၼ်းဢွၼ်ႇ 6။ ၵေႃႉႁေႃးၶၢဝ်ႇတြႃးၼႆႉ တေမီးဢၵျူဝ်းၼႆ ပၼ်ဝႆႉၵတိၸိူဝ်ႉႁိုဝ်။ ႁႂ်ႈၶဝ်ၸိူဝ်းဢၼ်ၼမ်ႉတႃတူၵ်းယူႇလႄႈ ဝၢၼ်ၸိူဝ်ႉဝၢၼ်ၽၼ်း လႆႈႁဵတ်းၵႂၢမ်းဢၼ်သွင်ႇဢၼ်သိူဝ်းသေယဝ်ႉ ပၢတ်ႇၶဝ်ႈသေၵမ်းလူၺ်ႈ။ ၶဝ်ၸိူဝ်းဢၼ်ၼမ်ႉတႃတူၵ်းယူႇသေလႄႈ ပၢတ်ႇဢဝ်ၸိူဝ်ႉၽၼ်းဢွၵ်ႇၵႂႃႇၼၼ်ႉ တၵ်းမီးတၢင်းဢၼ်ႁဵတ်းၵႂၢမ်းဢၼ်သွင်ႇဢၼ်သိူဝ်းသေလႄႈ ပႃးဢဝ်လိမ်းၶဝ်ႈ ၶိုၼ်ႈမႃးဢမၢၼ်ႇၶၢၼ်ႇပဵၼ်ဢေႃႈ။ သႃႇလမ်ႇ ဢၶၼ်းလူင် 126 ၶၼ်းဢွၼ်ႇ 5 တေႃႇ 6။ ၵူႈတီႈၵူႈလႅၼ် ၽြႃးပဵၼ်ၸဝ်ႈ ၵူၼ်းဢၼ်ၽၢတ်ႇၽႄၵၼ်ၼႆႉ ႁႂ်ႈမႃးၸူႉတုမ်ၵၼ်ၼႆ လၢတ်ႈဝႆႉၸိူဝ်ႉႁိုဝ်။ ယႃႇပေၵူဝ်ပေႁႄ ၵဝ်မီးယူႇလူၺ်ႈၵၼ်တင်းမႂ်းဢေႃႈ။ ၵဝ်တၵ်းဢဝ်ၵူၼ်းမႂ်း ၸိူဝ်းဢၼ်ယူႇၵႃႈတီႈဢၼ်ၵႆ ဢၼ်ယူႇၽၢႆႇတၢင်းဝၼ်းဢွၵ်ႇဢီႈတၢင် ၵႃႈတီႈဢၼ်ၵႆသေ ပိူၼ်ႈၶိုၼ်းမွၵ်ႇၸိူဝ်းႁိူၼ်းဢေႃႈ။ ၵဝ်တၵ်းမွၵ်ႇလၢတ်ႈ ႁႂ်ႈမိူင်းၽၢႆႇတၢင်းႁွင်ႇ ပွႆႇၶဝ်ပွၵ်ႈမိူဝ်းဢီႈတၢင် မိူင်းၽၢႆႇတၢင်းၸၢၼ်း တၵ်းဢမ်ႇႁႂ်ႈလႆႈႁၢပ်ႇတၢမ်ႇၶဝ်ၼၼ်ႉဢေႃႈ။ ဢဝ်ၵူၼ်းတင်းလၢႆ ဢၼ်မီးၵႃႈတီႈ ဝၢၼ်ႈၵႆမိူင်းယၢင် ဢီႈတၢင်ၵႃႈတီႈ သွတ်ႇတီႈလႅင် လေႃးၵီႇ ၵူႈတီႈၵူႈလႅၼ် ပွၵ်ႈၶိုၼ်းမႃးတႃႉ ၶဝ်ပဵၼ်ၵူၼ်းဢေႃႈ။ ၵဝ်ၽၼ်းသၢင် ႁဵတ်းပဵၼ်ၶဝ်ဝႆႉ ႁႂ်ႈပဵၼ်ပုင်ႇမုၼ်သရေႇၵဝ်ဢေႃႈ ဝႃႈၼင်ႇၼႆဢေႃႈ။ ဢေႇသႃႇယႃႉ ဢၶၼ်းလူင် 43 ၶၼ်းဢွၼ်ႇ 7။ ပီႈၼွင်ႉၽူႈထွမ်ႇ ႁူင်းပွႆႇ AWR သဵင်လူမ်းတႆးႁဝ်းၶႃႈ၊ ၶမ်ႈၼႆႉ လွင်ႈၶၢဝ်ႇတြႃးသေ လွင်ႈယူႇလီ ဢၼ်ပွႆႇပၼ်ၼႆႉ ၵိုတ်းလိုဝ်ႈတီႈၼႆႈယဝ်ႉၶႃႈ။ ယိၼ်းၸူမ်းပၼ်ဢဵၼ်ပၼ်ႁႅင်း ပႂ်ႉထွမ်ႇယူႇၵူႈၵေႃႉၼႆၶႃႈဢေႃႈ။ ဢၼ်ပွႆႇပၼ်ယူႇၼႆႉ ၸဝ်ႈၶရိၸ်ႈ တေၸႂႃႉလူင်းမႃးလႄႈ မုင်ႈမွင်းမၼ်းၸဝ်ႈၶႃႈဢေႃႈ။ မူႇသုမ်းထုင်ႉ သိတ်းဝၼ်း ၵမ်သိၼ် ထႃႇဝရႃႉၽြႃးပဵၼ်ၸဝ်ႈၶႃႈဢေႃႈ။ AWR သဵင်လူမ်းတႆး ဢၼ်ပွႆႇပၼ်ယူႇၼႆႉ ၽြႃးဢၼ်ၸႅတ်ႈဢၼ်မၢၼ်ႇ တြႃးဢၼ်ၸႅတ်ႈဢၼ်မၢၼ်ႇလႄႈ ၼုၵ်ႈၵပၢတ်ႈသေ ၵႂၢမ်းၽြႃးၵူႈၶမ်ႈ ပွႆႇပၼ်ယူႇၶႃႈယဝ်ႉ။ ၵူႈၵေႃႉ ဢွၼ်ၵၼ်ပႂ်ႉထွမ်ႇပၼ်သေၵမ်းၶႃႈ။ မႂ်ႇသုင်ၶႃႈ။ AWR သဵင်လူမ်းတႆး ဢၼ်ပွႆႇပၼ်ယူႇၼႆႉ ၵူႈၶမ်ႈ 6 မူင်းတေႃႇ 6 မူင်းၶႂၢႆး ပွႆႇပၼ်ယူႇၵူႈၶမ်ႈၶႃႈ။ ပီႈၼွင်ႉတႆးႁဝ်းၶႃႈ ပေႃးတေထွမ်ႇသဵင်လူမ်းတႆးၼႆ ပဵၼ်ၽီႇၶူၼ်ႇသီႇ 15610 မီႇတႃႇဝိၼ်ႇ 19 ၶႃႈဢေႃႈ။ ပေႃးသင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶဝ် ၶႂ်ႈၵပ်းသိုပ်ႇမႃး ဢွင်ႈတီႈၵပ်းသိုပ်ႇၽူင်းပွႆႇသဵင်ႁဝ်းၶႃႈ AWR သျၢၼ်းဢသီႇသဵၼ်ႇမူး မြို့ပတ်လမ်း ၼိုင်ႈ ၶျေႇလၢၼ်း တောင် ရပ်ကွက် 7၊ 2၊ ပြင်ဦးလွင် ဝႃႈၼင်ႇၼႆၶႃႈ။ မၢႆၽူင်းသမ်ႉ ပေႃးသင်ၸိူဝ်ႉဝႃႈ ၶႂ်ႈသိုပ်ႇမႃး မၢႆၽူင်းၸိုင် 085297779 ဝႃႈၼင်ႇၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ၶႂ်ႈၵပ်းသိုပ်ႇမႃးတူၺ်း တီႈဢီးမေးလ်ၼႆၵေႃႈၸိုင် shan@awrmyanmar.org ဝႃႈၼင်ႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ၶႂ်ႈၶိုၼ်းတူၺ်း ႁဵၼ်းလိၵ်ႈႁဝ်းၼႆၵေႃႈၸိုင် ၼႂ်းဝႅပ်ႉသၢႆႉၼႆႉ တေမီး awr.org ဝႃႈၼင်ႇၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။